ဢေႃႈၶႃႈ မႂ်ႇသုင်ၼွင်ႉၼွင်ႉၶဝ် တင်းမူတ်းတင်းသဵင်ႈၶႃႈ။ ဝီႇတီႇဢူဝ်ႇတူဝ်ၼႆႉၶႃႈၼေႃႈ ၶူးသွၼ်တေမႃးမွၵ်ႇလၢတ်ႈပၼ်ၼွင်ႉၼွင်ႉၶဝ် ပီႈပီႈႁဝ်းၶဝ် ပႃႈပႃႈႁဝ်းၶဝ် လုင်းလုင်းႁဝ်းၶဝ် တင်းမူတ်းတင်းသဵင်ႈၶႃႈၼေႃႈ။ ဢၼ်ပဵၼ်ဝၼ်းလီၶႃႈ ၼႂ်းလိူၼ် 5 ဢိင်းၵလဵတ်ႈၼႆႉၼေႃႈ။ မိူဝ်ႈၼႆႉပဵၼ်ဝၼ်းထီႉ 1 ၸွင်ႇၸႂ်ႈၶႃႈ။ ၼွင်ႉၼွင်ႉႁဝ်းၶဝ် တေႁဵတ်းသင် ႁဵတ်းၵၢၼ်သင် ႁဵတ်းမဵဝ်းမဵဝ်း ႁဝ်းတေလႆႈတူၺ်းမိုဝ်ႉတူၺ်းဝၼ်း ၸွင်ႇၸႂ်ႈၶႃႈ။ ဢၼ်ၼႆႉ ၶႂ်ႈယုမ်ႇၵေႃႈယုမ်ႇ ယုမ်ႇၵေႃႈယုမ်ႇ တူဝ်ၽႂ်တူဝ်မၼ်းၶႃႈ။ ၵူၺ်းၼႃႇဝႃႈ တီႈၶူးသွၼ်ၸႂ်ႉတႄႉ ပဵၼ်ဢၼ်ၼႆႉတႃႇသေႇၶႃႈၼေႃႈ။ ဢၼ်ၼႆႉၼႃႇၼွင်ႉၼႃႇ ဢၼ်ၼႆႉပဵၼ်ဝၼ်းဢႃးတိတ်ႉၶႃႈ ဝၼ်းတိတ်ႉၼေႃႈ ဝၼ်းၸၼ် ဝၼ်းဢိင်ႇၵႃႇ ဝၼ်းပုတ်ႉ ဝၼ်းၽတ်း ဝၼ်းသုၵ်း ဝၼ်းသဝ်ၶႃႈ။ တႅမ်ႈႁႂ်ႈၼႆတီႈၵွၼ်ႇၼေႃႈ 1 2 3 4 5 6 7 ထႅင်ႈၵမ်း မႄႈပွတ်ႇ မႄႈပွတ်ႇ။ ဢၼ်ၼႆႉပဵၼ်ဝၼ်းတိတ်ႉၶႃႈၼေႃႈ ၼႆႉပဵၼ်ဝၼ်းတိတ်ႉၼေႃႈ ဝၼ်းတိတ်ႉ ဢမ်ႇၼၼ် ဝၼ်းဢႃးတိတ်ႉၶႃႈ။ ဢၼ်ၼႆႉဝၼ်းၸၼ်ၼႃႇၼွင်ႉၼႃႇ ဝၼ်းၸၼ်ၶႃႈ။ ဢၼ်ၼႆႉပဵၼ်ဝၼ်းဢင်းၵၢၼ်း ၵႂၢမ်းတႆးႁဝ်း ႁဝ်းႁွင်ႉဝၼ်းဢိင်ႇၵႃႇၼႆၼေႃႈ ဝၼ်းဢိင်ႇၵႃႇၼႆၼေႃႈ။ ဢၼ်ၼႆႉပဵၼ်ဝၼ်းပုတ်ႉတႁူး ဝၼ်းပုတ်ႉၶႃႈ ဝၼ်းပုတ်ႉၶႃႈၼေႃႈ။ ဝၼ်းပုတ်ႉ ႁဝ်းႁွင်ႉဝၼ်းပုတ်ႉၵေႃႈယဝ်ႉၼေႃႈ။ ဢၼ်ၼႆႉႁဝ်းႁွင်ႉဝၼ်းၽတ်းၶႃႈ ဝၼ်းၽတ်းႁႃႉ ဝၼ်းၽရိႁသပတီႇၶႃႈၼေႃႈ ဝၼ်းသုၵ်းၶႃႈ ဝၼ်းသဝ်ၼေႃႈ။ ဝၼ်းသုၵ်း ၵႂၢမ်းတႆးႁဝ်းၵေႃႈဝၼ်းသုၵ်းၼေႃႈၼွင်ႉၼေႃႈ။ ၽႂ်ၶႂ်ႈႁွင်ႉၸိုဝ်ႈၵေႃႈႁွင်ႉၶႃႈ ငၢႆႈ။ ဢၼ်ၼႆႉသမ်ႉပဵၼ်ဝၼ်းသဝ်ၼႃႇၼွင်ႉၼႃႇ။ ဝၼ်းထီႉ 1 ၼႆႉပဵၼ်ဝၼ်းသဝ်။ တီႈဢၼ်ပဵၼ်ဝၼ်းလီၼႆႉ ပဵၼ်ဢၼ်လႂ်ၶႃႈၼႆႉ ဢမ်ႇၸႂ်ႈဢၼ်သီလႅင် ဢမ်ႇၸႂ်ႈၼႆႉၼႃႇၼွင်ႉၼႃႇ ၼႆႉၸီႉၼႆႉဝႃႈပဵၼ်ဝၼ်းထီႉ 1 ၵူၺ်း။ ၼႆႉၶႃႈ ပဵၼ်ဝၼ်းလီၼႆႉ ပဵၼ်ဢၼ်ၼႆႉၶႃႈ။ ဝၼ်းထီႉ 2 ဝၼ်းထီႉ 4 ဝၼ်းထီႉ 6 7 ၶႃႈ 9 ဝၼ်းထီႉ 10 11 ဝၼ်းထီႉ 13 14 15 16 17 18 ဝၼ်းထီႉ 20 21 ယဝ်ႉၵေႃႈ 23 24 လႄႈ 31 ၼေႃႈ။ 27 ႁႂ်ႈ 28 ပၢႆ။ ဢၼ်ၼႆႉပဵၼ်ဝၼ်းလီၶႃႈ ပိုတ်ႇလၢၼ်ႉ ပိုတ်ႇၽဵတ်ႉ ၽဵတ်ႉတီႈႁဝ်းတေၶၢႆၶွင်ဢွၼ်ႇလၢႆးၼႃႇၼွင်ႉၼႃႇ။ ၼွင်ႉၼွင်ႉၶဝ်တေၶၢႆၶွင်ၼႆႉ တူၺ်းမိုဝ်ႉတူၺ်းဝၼ်းၼႆႉၵေႃႈပိုတ်ႇၼႃႇ။ ပိုတ်ႇၽဵတ်ႉၶၢႆၶွင်ဢွၼ်ႇလၢႆး ယဝ်ႉၵေႃႈပိုတ်ႇၶွင်ႉယူႇထုပ်ႉၶႃႈ ၼင်ႇႁိုဝ်ၵူၼ်းတေၶဝ်ႈမႃးႁဝ်းငၢႆႈ တေၶဝ်ႈမႃးတူၺ်း တိတ်းတၢမ်းႁဝ်းငၢႆႈ။ ၵူၼ်းထႆးၶဝ်ပဵၼ်တူၺ်းၼႃႇ ဢမ်ႇၸႂ်ႈဢမ်ႇတူၺ်းၼႃႇ။ ၾရင်ႇတေတူၺ်း ဢမ်ႇတူၺ်းၵေႃႈဢမ်ႇႁူႉၶဝ်ဢႃႈ လွင်ႈၶွင်ၶဝ်။ ဢၼ်ၼႆႉၵေႃႈပဵၼ်တၢင်းယုမ်ႇယမ် လွင်ႈသုၼ်ႇတူဝ်ၽႂ်သုၼ်ႇတူဝ်မၼ်း ၽႂ်ၶႂ်ႈယုမ်ႇၵေႃႈယုမ်ႇ ဢမ်ႇယုမ်ႇၵေႃႈယဝ်ႉၶႃႈ တူဝ်ၽႂ်တူဝ်မၼ်း။ ပိုတ်ႇၶွင်ႉယူႇထုပ်ႉၼေႃႈ ၼႆႉ ပိုတ်ႇလၢၼ်ႉၶၢႆၶွင်ၼႂ်းဢွၼ်ႇလၢႆးၼေႃႈ။ ပိုတ်ႇလၢၼ်ႉၶၢႆၶွင်ၼႂ်းဢွၼ်ႇလၢႆး ပိုတ်ႇၽဵတ်ႉၶႃႈ ပိုတ်ႇၶွင်ႉယူႇထုပ်ႉၶႃႈ ၶၢႆႉတီႈယူႇၶႃႈ ၶၢႆႉတီႈယူႇတီႈၼွၼ်း ၶၢႆႉၵၢၼ်ၶႃႈ တႄႇၼႃႈႁေႃၼႃႈႁိူၼ်းၶႃႈ။ ၽႂ်ၶႂ်ႈဢဝ်ၵၼ် ၽႂ်ၶႂ်ႈႁၵ်ႉၵၼ်ၼႃႇႁိုင်ၼႃႇယၢဝ်းၼႆၵေႃႈ တူၺ်းမိုဝ်ႉတူၺ်းဝၼ်းႁေၶႃႈၼေႃႈ။ ဢၼ်ၼႆႉၶႃႈ ပဵၼ်ဝၼ်းတီႈလီလီ တင်းမူတ်းတင်းသဵင်ႈၼႃႇၼွင်ႉၼႃႇ။ ဢဝ်မႃးပိုၼ်ၽႄႈပၼ်ၼွင်ႉၼွင်ႉႁဝ်းၶဝ်တူၺ်းၶႃႈ။ တေဢမ်ႇလႆႈၵႂႃႇသွၵ်ႈတူၺ်းတၢင်ႇတီႈ ႁႂ်ႈမၼ်းယၢပ်ႇၼေႃႈ။ ဢၼ်ၼႆႉ တူၺ်းယဝ်ႉတူၺ်းထႅင်ႈၶႃႈ တူၺ်းယဝ်ႉတူၺ်းထႅင်ႈဝႃႈ မၼ်းလီၼႆလႄႈ ဢဝ်မႃးၼႄပၼ်ၼွင်ႉၼွင်ႉႁဝ်းၶဝ်ၶႃႈၼေႃႈ။ ဢေႃႈၶႃႈ။